ပီႈၶႃႈ ဝတ်းမႂ်ႇမိူဝ်ႈလဵဝ်ၼႆႉၼႆႉ တေၵုမ်ႇလႆႈလၢႆပီၼႆၶႃႈၼေႃႈ၊ ယဝ်ႉၵေႃႈ ပႆႇလႆႈပပ်ႉ မၼ်းၸင်ႇယၢႆႉလႆႈယူႇႁႃႉၼႆၶႃႈ။ ဢၼ်ၼႆႉၼႆႉ ဢီႈသင်ၵေႃႈ ဢၼ်တေၵုမ်ႇလႆႈလၢႆပီၼႆႉ ဝတ်းဢၼ်ႁဵတ်းတီႈသုပ်မႂ်ႇၼႆႉႁႄႉ ယဝ်ႉၵေႃႈ ဝတ်းတီႈဢၼ်ႁဵတ်းပီၵၢႆ ၶဝ်ၸိူဝ်းၼႆႉၶႃႈၼေႃႈ၊ ၼႂ်းသၢမ်သုပ်ၼႆႉႁႄႉၵေႃႈၼႆႉ မၼ်းတေၵုမ်ႇလႆႈတေႃႇထိုင်ပီမႃးၼႆႉ ပီ 2023 ၼႆႉ တေႃႇထိုင်လိူၼ်ထီႉ 2 ၵူၺ်းၶႃႈ၊ တေႃႇထိုင်လိူၼ်ထီႉ 2 ၵူၺ်းၶႃႈ။ ႁႄႉၵေႃႈ ပေႃးဝႃႈ ဢႃႇယုမၼ်းၼႆႉ မူတ်းလိူၼ်ထီႉ 2 မူတ်းမူတ်းမိူၼ်ၵၼ်ယဝ်ႉၶႃႈၼႃႇ၊ မၼ်းၵေႃႈပဵၼ်မဵဝ်းလဵဝ်ၵၼ်ၵူၺ်းၵႃႈ မၼ်းႁဵတ်းသၢမ်သုပ်ၼၼ်ႉၼႃႇၼႄႇ။ ႁႄႉၵေႃႈ ပေႃးၼၼ်ၼႆ ႁဝ်းၶႃႈၵေႃႈ တေလႆႈၵႂႃႇႁဵတ်းပပ်ႉသီၶဵဝ် တေလႆႈၵႂႃႇႁဵတ်းပပ်ႉ ပၢတ်ႉသပွတ်ႉၶႃႈၼႃႇ သီၶဵဝ်။ ပေႃးလႆႈပပ်ႉမၼ်းမႃးယဝ်ႉၼႆ ႁဝ်းတေလႆႈၶိုၼ်းတေႃႇဝီႇသႃႇမၼ်းထႅင်ႈ 1 ပီ တေႃႇဢႃႇယုမၼ်း ဝႂ်ထမ်းငၢၼ်းႁဝ်းၼၼ်ႉထႅင်ႈ 1 ပီ တေႃႇထိုင်ပီၼႃႈ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ဝတ်းၸဝ်ႈၵဝ်ႇ ဢမ်ႇပႆႇလႆႈပပ်ႉမၼ်းၼႆႉၼႆ ႁဵတ်းမႃးလႆႈလၢႆပီယဝ်ႉၽွင်ႈၶႃႈ။ မၢႆထိုင်ဝႃႈ ႁဵတ်းႁိုင်ၵႃႈႁိုဝ်ယဝ်ႉၼၼ်ႉၼႃႇၼႄႇ။ ဢမ်ႇၸႂ်ႈၵေႃႈ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈမီးဢေၵသၢၼ်ဝႆႉယူႇယဝ်ႉယဝ်ႉ ႁႄႉၵေႃႈ ႁဝ်းသမ်ႉႁဵတ်းယၢမ်ႈႁဵတ်းတီႈၼႂ်းပေႃႈလဵင်ႉၵဝ်ႇ ႁႄႉၵေႃႈ ဢၼ်ပဵၼ်ပေႃႈလဵင်ႉၵဝ်ႇႁဝ်းၼၼ်ႉသမ်ႉ ႁဝ်းဢမ်ႇယူႇၸွမ်းယဝ်ႉ ႁႄႉၵေႃႈ ႁဝ်းသမ်ႉၵႂႃႇႁဵတ်းတီႈ ယူႇၸွမ်းထႅင်ႈပေႃႈလဵင်ႉမႂ်ႇထႅင်ႈဢၼ်ၼိုင်ႈ ၸိူင်ႉၼၼ်ၼႆ ႁဝ်းၵိုင်ႇလီထၢမ်ဝႆႉတီႈ ႁဝ်းၵိုင်ႇလီထၢမ်တူၺ်းတီႈၸဝ်ႈၼၢႆးတီႈဢၼ်ၵဝ်ႇႁဝ်းၼၼ်ႉၶႃႈၼႃႇ။ ပေႃးဝႃႈၶဝ်လႆႈယၢႆႉႁဝ်းဢွၵ်ႇပႅတ်ႈယဝ်ႉ ၶဝ်လႆႈဢဝ်ႁဝ်းဢွၵ်ႇပႅတ်ႈတီႈၼႂ်းၶဝ်ယဝ်ႉယဝ်ႉၼႆ ဢၼ်ပဵၼ်ဝႂ်ဢေၵသၢၼ်ၼၼ်ႉလႄႈသင် ဢမ်ႇၸႂ်ႈၵေႃႈ ဝတ်းတီႈႁဝ်းယိပ်းဝႆႉၼၼ်ႉလႄႈသင်ၼႆ မၼ်းယူႇလႆႈထႅင်ႈ 60 ဝၼ်းၼႆၶႃႈ။ ပေႃးဝႃႈမၼ်းႁဝ်းဢမ်ႇၶိုၼ်းယၢႆႉၶဝ်ႈတီႈၼႂ်းဢၼ်မႂ်ႇၼႆၵေႃႈ မၢႆထိုင်ဝႃႈ ဝတ်းႁဝ်းၼၼ်ႉ ဢေၵသၢၼ်ႁဝ်းၼၼ်ႉၵေႃႈ တူၵ်းလူၼ်ႇၶႃႈၼႃႇ၊ တူၵ်းလူၼ်ႇမိူၼ်ၵၼ်တင်းၵူၼ်းတီႈဢမ်ႇမီးဝတ်းၵႄႈမိူၼ်ၵၼ်ၶႃႈဢေႃႈ။ တႄႇဝႃႈ မၢင်ၸိူဝ်းၵေႃႈ ၶဝ်လၢတ်ႈဝႃႈ ႁဝ်းၶၢႆႉဢွၵ်ႇမႃးတီႈၵဝ်ႇယဝ်ႉဝႃႈ ၵူၺ်းၵႃႈ ႁဝ်းသမ်ႉ မႃးႁဵတ်းၵၢၼ်တီႈမႂ်ႇႁႄႉၵေႃႈ ႁဝ်းဢမ်ႇလႆႈၶိုၼ်းမႃးယၢႆႉၶဝ်ႈၼႂ်းဢၼ်မႂ်ႇ ၸိုဝ်ႈဝတ်းႁဝ်းၼၼ်ႉ တိုၵ်ႉမီးတီႈပေႃႈလဵင်ႉၵဝ်ႇႁဝ်းယူႇ။ ပေႃးဝႃႈပဵၼ်ၸိူင်ႉၼၼ်ႁႄႉၼႆ သူၼ်ႇယႂ်ႇၶႃႈၼႃႇ ၵမ်ႈၼမ်ၵၼ်ၼေႃႈ ပေႃႈလဵင်ႉႁဝ်းၼၼ်ႉ ဢၼ်ၵဝ်ႇႁဝ်းၼၼ်ႉၼႆ ၶဝ်တေဢမ်ႇဢဝ်ႁဝ်းဝႆႉတီႈၼႂ်းၸရၢင်းၶဝ်ၶႃႈၼႃႇ။ ယွၼ်ႉပိူဝ်ႈ လၢတ်ႈသိုဝ်ႈၵေႃႈ ၶဝ်ၵူဝ်ႁဝ်းၵႂႃႇႁဵတ်းတၢင်းၽိတ်းႁႄႉၵေႃႈ ပေႃးဝႃႈပဵၼ်ႁၢင်ႈမႃးၵေႃႈ ၶဝ်ၵူဝ်လႆႈဢပျတ်ႈမၼ်းၸွမ်းလႄႈၼႆ မိူဝ်ႈႁဝ်းတေယၢႆႉၶဝ်ႈတႄႉၵေႃႈ ယၢပ်ႇၶႃႈၼေႃႈ၊ မိူဝ်ႈႁဝ်းတေၶဝ်ႈၼႂ်းၶဝ်တႄႉယၢပ်ႇ။ ၵူၺ်းၵႃႈ ပေႃးဝႃႈႁဝ်းလႆႈဢွၵ်ႇၼႂ်းၶဝ်ယဝ်ႉၼႆ ၵမ်ႈၼမ်ၼႆ ၶဝ်တေၵႂႃႇသဵၼ်းဢွၵ်ႇၵမ်းလဵဝ်ၶႃႈ။ သဵၼ်းႁဝ်းဢွၵ်ႇပႅတ်ႈၵေႃႈ လူၺ်ႈတီႈႁဝ်းၶႃႈ ဝတ်းႁဝ်းၼၼ်ႉ ဢမ်ႇမီးၸဝ်ႈၼၢႆးပႅတ်ႈ၊ ပေႃးဢမ်ႇမီးၸဝ်ႈၼၢႆးၵေႃႈ ယူႇလႆႈထိုင် 60 ဝၼ်း ႁႄႉၵေႃႈ မၼ်းၵေႃႈလုတ်ႈ။ တႄႇဝႃႈ ၸဝ်ႈၵဝ်ႇသမ်ႉ တီႈၼွင်ႉႁႃႈပီ ဢမ်ႇႁူႉၶႃႈၼေႃႈ ၼွင်ႉဢႃႇၼေႃႈ တီႈဢၼ်ထၢမ်မႃးသမ်ႉ မိူဝ်ႈလဵဝ်သမ်ႉ ဝႃႈၸဝ်ႈၵဝ်ႇပဵၼ်ငဝ်းလၢႆးၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼိုင်ႈၶႃႈ ၶိုၼ်းထၢမ်လႆႈယူႇၶႃႈ တေၶိုၼ်းမႃးတွပ်ႇပၼ်ၶႃႈၼႃႈ။